မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 21 လိူၼ်ထူၼ်ႈထီႉ 5 ပီ 2025 ၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေလႆႈဝႃႈ ပဵၼ်ဝၼ်းယႂ်ႇ ဝၼ်းလူင် ဝၼ်းလမ်ႇလွင်ႈ ၼႂ်းတႆးႁဝ်းၶႃႈၼႆႉၶႃႈၼေႃႈ။ ၼႂ်းတွၼ်ႈၼႆႉၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း လိၵ်ႈတၢင်ၸိုင်ႈ ၸွမ်သိုၵ်းလူင်ယွတ်ႈသိုၵ်း 67 ပီ ဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆး ၼႆၶႃႈဢေႃႈ။ ၼႂ်းလိၵ်ႈၼၼ်ႉတႅမ်ႈဝႃႈ မႂ်ႇသုင်တင်းသဵင်ႈၶႃႈ။ ၼႂ်းဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆး ၶွပ်ႈၶူပ်ႇ 67 ပီတဵမ်ၼႆႉ ယွၼ်းတူင်ႉတၵ်ႉ ပေႃႈမႄႈၵူၼ်းမိူင်းတႆး ၼွၵ်ႈမိူင်းၼႂ်းမိူင်းလႄႈ ၵေႃႉသိုၵ်းၵေႃႉႁၢၼ် ဢိၵ်ႇ ၽူႈမီးၸၼ်ႉ ၽူႈဢွၼ်ႁူဝ် ၼႂ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တင်းသဵင်ႈ ႁႂ်ႈတူဝ်ၸႂ် ၵတ်းၸိုၼ်ႈယဵၼ်လီၵၼ်သေၵမ်း ၼႆယူႇၶႃႈဢေႃႈ။ ဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆးၼႆႉ ယၢမ်းလဵဝ်ထိုင်မႃးၶွပ်ႈတဵမ် 67 ပီယဝ်ႉလႄႈ လႆႈဝႃႈ ၶၢဝ်းတၢင်းၵၢၼ်လုၵ်ႉၽိုၼ်ႉတႆးၼႆႉ ႁိုင်ယၢဝ်းၼၢၼ်းတႄႉတႄႉ။ ၼႂ်းၶၢဝ်းတၢင်း 67 ပီပူၼ်ႉမႃးၼႆႉ လႆႈထူပ်းပႃးလွင်ႈလီဢိၵ်ႇၸႃႉ ၵိုၵ်းမႃးၸွမ်းၵၼ် တင်းၼမ်။ ယွၼ်ႉလၢႆးလုၵ်ႉၽိုၼ်ႉသေ ၵူၼ်းမိူင်းတႆး လႆႈထူပ်းလွင်ႈတၢင်းယၢပ်ႇၽိုတ်ႇၵေႃႈ မီးတင်းၼမ်။ တပ်ႉသိုၵ်းတႆးၵေႃႈ လႆႈၶဝ်ႈပွႆးတိုၵ်းသေ ထူပ်းတၢင်းတုၵ်ႉၶ တၢင်းၵဵၼ်းၸႂ်မႃးၵေႃႈ မီးတင်းၼမ်။ ၵေႃႉသိုၵ်းၵေႃႉႁၢၼ် ဢိၵ်ႇ ၽူႈမီးၸၼ်ႉ လႆႈမၢတ်ႇၸဵပ်းၼႂ်းပၢင်တိုၵ်းလႄႈ လႆႈလူႇၼိူဝ်ႉလိူတ်ႈသၢႆၸႂ်သေ တူၵ်းသုမ်းၼႂ်းပၢင်တိုၵ်းၵေႃႈ မီးတင်းၼမ်။ ၵွပ်ႈၼၼ် ယူႇတီႈၸဝ်ႈယွတ်ႈသိုၵ်းသေ လႆႈဢဝ်ၵုင်ႇမုၼ်ၼပ်ႉယမ်ထိုင် ၽူႈႁတ်းႁၢၼ် ၸိူဝ်းလႆႈမၢတ်ႇၸဵပ်းၼႂ်းပၢင်တိုၵ်းလႄႈ ၸိူဝ်းလႆႈတူၵ်းသုမ်းၼႂ်းပၢင်တိုၵ်း ၽွင်းယၢမ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆးၼၼ်ႉ ယႂ်ႇယႂ်ႇၼမ်ၼမ်ယူႇၶႃႈဢေႃႈ။ ပေႃးထိုင်မႃးၼႂ်းဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆးၼႆၸိုင် ၵူႈပီပီၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA မီးယိူင်းဢၢၼ်းဝႃႈ ယုၵ်ႉယွင်ႈဢဝ်ၵုင်ႇမုၼ် ၵေႃႉသိုၵ်းၵေႃႉႁၢၼ် ဢိၵ်ႇ ၽူႈမီးၸၼ်ႉလႄႈ ၽူႈႁၵ်ႉၸၢတ်ႈၶဝ် ၸိူဝ်းလႆႈတူၵ်းသုမ်းၵႂႃႇၼႂ်းပၢင်တိုၵ်း ၸိူဝ်းလႆႈမၢတ်ႇၸဵပ်းၼႂ်းပၢင်တိုၵ်းလႄႈ လႆႈၸတ်းႁဵတ်းပၢင်ၵႅဝ်ႈသေ လႆႈမွပ်ႈပၼ်သူး ၽူႈႁတ်းႁၢၼ်ၶဝ် လႆႈဝၢင်းတူင်ႇမွၵ်ႇမွင်ၸႂ်လႄႈ လႆႈလူႇတၢၼ်းယၢတ်ႇၼမ်ႉၽႄပၼ် ၵူႉသူႇၼႃးမုၼ် ၶဝ်ၸဝ်ႈၵႂႃႇသေ ၼႄၾၢင်ႁၢင်ႈဝႃႈ ဢမ်ႇလူင်လိုမ်းၵၼ် ဝႆႉၵႃႈၶၼ်ၵၼ် ၼႆယူႇၶႃႈယဝ်ႉ။ ၼႂ်းဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆး ၶွပ်ႈၶူပ်ႇ 67 ပီတဵမ်ၼႆႉ ယူႇတီႈမုၵ်ႉၸုမ်း RCSS လႆႈၵေႃႇတင်ႈ သဝ်ႁိၼ်ၽူႈႁတ်းႁၢၼ် တီႈၵွင်းမူးၽူႈႁတ်းႁၢၼ် ငဝ်ႈၸိုင်ႈလွႆတႆးလႅင်းသေ လႆႈမၵ်းမၼ်ႈ လွင်ႈႁတ်းႁၢၼ် ၵေႃႉသိုၵ်းၵေႃႉႁၢၼ် ဢိၵ်ႇတင်း ၽူႈမီးၸၼ်ႉ ၸိူဝ်းဢၼ်လႆႈတူၵ်းသုမ်းၵႂႃႇ ၼႂ်းၶၢဝ်းတၢင်းလုၵ်ႉၽိုၼ်ႉၼၼ်ႉမႃးယူႇၶႃႈဢေႃႈ။ ယွၼ်ႉပိူဝ်ႈဝႃႈ လူင်ပွင်ၸိုင်ႈမၢၼ်ႈ ဢမ်ႇႁဵတ်းၸွမ်းၶေႃႈလႆႈၸႂ်ၵၢၼ်မိူင်း လိၵ်ႈၶေႃႈမၢႆပၢင်လူင် 1947 လႄႈ လၢႆးလုၵ်ႉၽိုၼ်ႉတႆး ၸင်ႇလႆႈမီးမႃး၊ ၸုမ်းလုၵ်ႉၽိုၼ်ႉတႆးၵေႃႈ ၸင်ႇလႆႈတင်ႈၶိုၼ်ႈမႃးၶႃႈယဝ်ႉ။ မိူဝ်ႈပီ 1958 လိူၼ်မေႇ 21 ဝၼ်းၼၼ်ႉ ၸဝ်ႈၼွႆႉႁိုဝ် သေႃးယၼ်ႇတႃႉ ၸင်ႇဢွၼ်ႁူဝ်ၵူၼ်း 31 ၵေႃႉလႄႈ ယိပ်းၵွင်ႈၸဵတ်းလဝ်းသေ တႄႇတင်ႈၼုမ်ႇသိုၵ်းႁၢၼ် ၸုမ်းလုၵ်ႉၽိုၼ်ႉတႆးမႃး ဢွၼ်တၢင်းသုတ်း။ ၸဝ်ႈၼွႆႉလႆႈဝၢၼ်ႇၸိူဝ်ႉၽၼ်း လၢႆးလုၵ်ႉၽိုၼ်ႉ ပူၵ်းတိုၼ်ႇၸႂ်ႁၵ်ႉၶိူဝ်းလႄႈ လၢႆးလုၵ်ႉၽိုၼ်ႉတႆးၵေႃႈ ယိုၼ်းယၢဝ်းမႃး တေႃႇထိုင်ယၢမ်းလဵဝ်ၼႆႉၶႃႈယဝ်ႉ။ ယွၼ်ႉၸဝ်ႈၼွႆႉလႄႈ ၸဝ်ႈၾႃႉတႆးၶဝ် ႁၼ်ထိုင်ဝႃႈ ဢမ်ႇမီးသိုၵ်းၵႅတ်ႇၶႄဝၢၼ်ႈမိူင်းၸိုင် ဢမ်ႇပဵၼ်ယဝ်ႉၼႆႁေလႄႈ ၸဝ်ႈၾႃႉၶဝ် ၸင်ႇပၼ်ပုၼ်ႈၽွၼ်းၸဝ်ႈၼွႆႉ တင်ႈတပ်ႉသိုၵ်းၼုမ်ႇသိုၵ်းႁၢၼ်ၶိုၼ်ႈမႃး။ ယွၼ်ႉပိူဝ်ႈၼၼ် မေႇ 21 ဝၼ်းၵေႃႈ ၸင်ႇလႆႈမၵ်းမၼ်ႈပဵၼ် ဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆးမႃး တေႃႇထိုင်ဝၼ်းမိူဝ်ႈၼႆႉယူႇယဝ်ႉၶႃႈ။ ၼႂ်းၶၢဝ်းတၢင်းလုၵ်ႉၽိုၼ်ႉ 67 ပီၼႆႉ လႆႈထူပ်းပၼ်ႁႃၵၢၼ်မိူင်း ၽၢႆႇၼွၵ်ႈၽၢႆႇၼႂ်း လၢႆလၢႆလွင်ႈလႄႈ ၶေႃႈႁၼ်ထိုင်ဢမ်ႇမိူၼ်ၵၼ်သေ ၸုမ်းလုၵ်ႉၽိုၼ်ႉတႆး လႆႈတႅၵ်ႇၵၼ်မႃးၵေႃႈမီး။ ၸုမ်းလုၵ်ႉၽိုၼ်ႉမၢင်ၸုမ်းသမ်ႉ ၸဝ်ႈပၢႆးမၢၵ်ႈမီးၶဝ် ယူႇၽၢႆႇလင်သေ ႁဵတ်းၵိၼ်ၵၢၼ်ပၢႆးမၢၵ်ႈမီးသုၼ်ႇတူဝ်ၵေႃႈမီးမႃး။ ယွၼ်ႉၵူၼ်းမိူင်းတႆး ပၢႆးပိင်ႇၺႃႇ တင်းပိုၼ်ႉႁူႉပၢႆးႁၼ် ပိုၼ်ႉႁူႉပႆႇတဵမ်ထူၼ်ႈလႄႈ လႆႈထုၵ်ႇၽူႈၶဵၼ်သူၼ်းတုမ် လွၵ်ႇလႅၼ်သေ ၵႂႃႇပဵၼ်ၶိူင်ႈမိုဝ်းပိူၼ်ႈၵေႃႈ မီးတင်းၼမ်။ ၸိူဝ်းၼႆႉပဵၼ်လွင်ႈယုပ်ႈယွမ်းလၢႆးလုၵ်ႉၽိုၼ်ႉတႆးႁဝ်းလႄႈ ႁဵတ်းႁႂ်ႈလၢႆးလုၵ်ႉၽိုၼ်ႉတႆးႁဝ်း ဢမ်ႇပႆႇၸၢင်ႈထိုင်ယိူင်းမၢႆလႆႈၼၼ်ႉ ၼႆၶႃႈယဝ်ႉ။ ၵွပ်ႈၼၼ် လၢႆးလုၵ်ႉၽိုၼ်ႉၶၢဝ်းယၢဝ်းမႃးၼၼ်ႉ လႆႈတွၼ်ႈသွၼ်လၢႆလွင်ႈယဝ်ႉလႄႈ ဢၼ်ပူၼ်ႉမႃးၼၼ်ႉ ၵူၼ်းမိူင်းတႆးလႄႈ ၽူႈႁၵ်ႉၸၢတ်ႈႁဝ်းၶဝ် လီလဵပ်ႈႁဵၼ်းႁူႉသေ မူၼ်ႉမႄးတူဝ်ၸႂ်ပၢႆးဝူၼ်ႉ ၵၢၼ်ငၢၼ်းၵႂႃႇယူႇ။ လၢႆးလုၵ်ႉၽိုၼ်ႉႁႂ်ႈၸဵဝ်းဢွင်ႇမၢၼ် ထိုင်ယိူင်းမၢႆလႄႈ ပူၼ်ႉၸၢတ်ႈပၢၼ်ၶီႈၶႃႈၼၼ်ႉ ႁႂ်ႈၵူၼ်းမိူင်းတႆးတင်းသဵင်ႈ ဝႆႉၸႂ်ႁတ်းႁၢၼ် ႁႂ်ႈမုင်ႈယိူင်းႁၼ်ထိုင်ၼိူဝ် ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ ဝႃႈၼႆၶႃႈ။ ဢေႃႈၶႃႈ ယိၼ်းၼွမ်းၶႃႈၼေႃႈ။ ၽႃႇသႃႇ သႃႇသၼႃႇသေ ၶဝ်ႈႁူမ်ႈႁဵတ်းသၢင်ႈၸွမ်းလၢႆးလုၵ်ႉၽိုၼ်ႉၵႂႃႇသေၵမ်း။ လၢႆးလုၵ်ႉၽိုၼ်ႉၼႆႉ လမ်ႇလွင်ႈလႄႈ ႁႂ်ႈႁဝ်းႁႃးၸွႆႈၵၼ်ၶဝ်ႈႁူမ်ႈပွင်သၢင်ႈၵႂႃႇ မိူၼ်ၼင်ႇၵႂၢမ်းထုင်းမီးဝႆႉဝႃႈ ၼူၵ်ႉၸွၵ်ႇပေႉၶႃးၵေႃႈဢဝ်ၶႃး ၸၢင်ႉငႃးပေႉတုမ်ၵေႃႈ ဢွင်ႈတုမ် ၼႆၼၼ်ႉသေၵမ်း။ ႁႂ်ႈမီးၸႂ်ႁၵ်ႉၵၼ် ၽွမ်ႉၵၼ် ၸွႆႈၵၼ် မူၼ်ႉမႄးၵၼ်လႄႈ ႁႂ်ႈမိူၼ်ၼင်ႇဝႃႈ ၵူၼ်းမိူင်းမိူၼ်ၼမ်ႉ တပ်ႉသိုၵ်းမိူၼ်ပႃ ၼႆၼၼ်ႉသေၵမ်း။ ႁဝ်းႁႃးတင်းသဵင်ႈ ႁႂ်ႈႁူမ်ႈၵၼ်ၶတ်းၸႂ် ဢဝ်ၸႂ်သႂ်ႇၼိူဝ်လၢႆးလုၵ်ႉၽိုၼ်ႉသေ ႁႂ်ႈပူတ်းပွႆႇလႆႈၸၢတ်ႈပၢၼ်ၶီႈၶႃႈသေၵမ်းၼႆ ၸင်ႇလႆႈတိုၵ်းသူၼ်းယူႇၶႃႈဢေႃႈ။ မႂ်ႇသုင် ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၼႆၶႃႈ။ ဢေႃႈၶႃႈ ၼႆႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ် တၢင်ႇဝႆႉၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ သင်ဝႃႈပီႈၼွင်ႉၶႃႈ ႁပ်ႉထွမ်ႇတွၼ်ႈလႂ် ဢမ်ႇၸႅင်ႈလႅင်းၸိူင်ႉႁိုဝ်ၼႆၵေႃႈ သိုပ်ႇၶဝ်ႈဢၢၼ်ႇလႆႈထႅင်ႈၶႃႈၼေႃႈ တီႈဝႅပ်ႉသၢႆႉ တႆးၾရီးတွမ် ၼႆၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းလုၵ်ႉၽိုၼ်ႉၶႃႈၼေႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ် ၵဵဝ်ႇၵပ်းလွင်ႈဝၼ်းၼႆႉၼႆၵေႃႈ တႅမ်ႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။